မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇလၢႆလၢႆတွၼ်ႈၶႃႈဢေႃႈ တီႈတေမႃးပိုၼ်ၽၢဝ်ႇ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ဢၼ်လႆႈႁၢင်ႈႁႅၼ်းမႃးတွၼ်ႈၼႆႉတႄႉၵေႃႈ ၼိုင်ႈၶႃႈ ၽူႈမီးပုၼ်ႈၽွၼ်းသိုၵ်းထႆးၶဝ် ဢဝ်ႁူမ်ႇလူမ်ႈ တၢင်းပွတ်းတွၼ်ႈလႅၼ်လိၼ် ဝၢႆးလင်သေ ၼႂ်းတၢင်းၾင်ႇမျႃႉဝတီႇၼၼ်ႉ မီးလွင်ႈၶဵင်ႈၶႅင် ပဵၼ်ပၢင်တိုၵ်းၵၼ်ႁႅင်းဝႆႉ ႁဵတ်းၸိူင်ႉၼႆၶႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈသမ်ႉၼႆ ၵူၼ်းၶႄႇလွမ်ၶဝ်ႈမိူင်းၶႃႈၼႆၵေႃႈ ၺႃးၺွပ်းၼႆၶႃႈဢေႃႈ။ ထႅင်ႈတွၼ်ႈၼိုင်ႈၵေႃႈ တေမႃးဢုပ်ႇၶႆႈၼႄပၼ်ပီႈၼွင်ႉၶႃႈ ငဝ်းလၢႆးဢၼ်ပဵၼ်ယူႇတီႈမိူင်းဢမေႇရိၵႃႇ ၼႂ်းဝၼ်းမိူဝ်ႈၼႆႉ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၵမ်းလဵဝ်ၼႆၶႃႈဢေႃႈ။ ဝၢႆးသေတၢင်းၾင်ႇမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉ ပဵၼ်ပၢင်တိုၵ်းႁၢဝ်ႈႁႅင်း ဝူင်ႈၵၢင်ၶွင်ႇသီႇသိုၵ်းမၢၼ်ႈ လႄႈတင်းသိုၵ်းယၢင်းၽိူၵ်ႇ KNU ၶႃႈၼေႃႈ ထိုင်တီႈမၢၵ်ႇၼႆႉ တူၵ်းမႃးတၢင်းၾင်ႇမိူင်းထႆးသေၵေႃႈ မႃးတိူဝ်ႉၵူၼ်းဝၢၼ်ႈၶႃႈၼေႃႈ။ မိူဝ်ႈဝႃးဝၼ်းထီႉ 5 ၼႆႉ မီးၵူၼ်းမၢတ်ႇၸဵပ်းႁၢဝ်ႈႁႅင်းၵႂႃႇၼိုင်ႈၵေႃႉ ႁဵတ်းၸိူင်ႉၼႆဢေႃႈ။ လိူဝ်သေၼၼ်ႉၵေႃႈ တိူဝ်ႉပႃးႁိူၼ်းယေးဝႃႈ ၵႃးဝႃႈ ၸိူင်ႉၼႆထႅင်ႈႁဵတ်းၼႆ။ ၽိူဝ်ႇဝႃႈႁွတ်ႈထိုင်မႃးၼႂ်းဝၼ်းမိူဝ်ႈၼႆႉၼေႃႈ ဝၼ်းထီႉ 6 လိူၼ်ထူၼ်ႈ 12 ပီ 2025 ၼႆႉ တၢင်းၾၢႆႇသိုၵ်းၶႃႈၼေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်ႁူမ်ႇလူမ်ႈသေၵေႃႈ ပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈမႄႈၵူၼ်းၵဵၼ်း လႄႈ ဝၢၼ်ႈႁူၺ်ႈမႁႃႇဝူင်း ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ႁႂ်ႈၶၢႆႉၵႂႃႇယူႇပိုၼ်ႉတီႈဢၼ်လွတ်ႈၽေးၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ငဝ်းလၢႆးပၢင်တိုၵ်းတၢင်းၾင်ႇမျႃႉဝတီႇၼႆႉ မၼ်းၵေႃႈယင်းတိုၵ်ႉႁႅင်းယူႇ ယင်းတိုၵ်ႉမီးလွင်ႈပိုတ်းတိုၵ်းၵၼ်ယူႇ ယင်းတိုၵ်ႉလႆႈငိၼ်းသဵင်ၵွင်ႈသဵင်မၢၵ်ႇယူႇ ပဵၼ်ၵမ်းပဵၼ်ၵမ်း ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ၵူၼ်းလွမ်ၶဝ်ႈမိူင်းၶႃႈ ပဵၼ်ၵူၼ်းၶႄႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 12 ပီ 2025 မိူဝ်ႈၼႆႉၵမ်းလဵဝ်ၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ လႆႈတီႉၺွပ်းၵုမ်းတူဝ်ၽူႈၸၢႆးၶႄႇႁႃႈၵေႃႉ လွမ်ၶဝ်ႈမိူင်း လႄႈ ၵူၼ်းထႆးၼိုင်ႈၵေႃႉ။ ၵူၼ်းထႆးၼႆႉတႄႉၵေႃႈ ၶဝ်ၼႆႉၵေႃႈ ဢဝ်တင်းၵႃးသေၵေႃႈ ႁပ်ႉသူင်ႇၼၼ်ႉၼႃႇၼေႃႈ ႁပ်ႉသူင်ႇၵူၼ်းၶႄႇၼႆႉၶႃႈ လုၵ်ႉတီႈၼႂ်းတူဝ်ဝဵင်း ၼႂ်းဝဵင်းၵဵင်းႁၢႆးသေၵေႃႈ ၵႂႃႇတီႈလႅၼ်လိၼ်တီႈၵဵင်းသႅၼ်ၼႆၶႃႈဢေႃႈ။ ၽိူဝ်ႇဝႃႈယွၼ်ႉတူၺ်းဝတ်းဝႂ်ၼႆၵေႃႈ ဢမ်ႇမီးၼၼ်ႉၼႃႇၼေႃႈ ဢမ်ႇမီးဝတ်းဝႂ်မႃးၼႄ မၢင်ၵေႃႉၵေႃႈမီးယူႇဝႃႈၼႆသေတႃႉ ၵူၺ်းၵႃႈဝႃႈ ဢမ်ႇလႆႈတွၵ်ႇၸုမ်ႈၶဝ်ႈမိူင်း ဢၼ်ၸွမ်းၼင်ႇမၢႆမီႈ ႁဵတ်းၸိူင်ႉၼႆၼႃႇ။ ၶဝ်တႄႉၵေႃႈလၢတ်ႈဝႃႈ ၶဝ်လွမ်ၶဝ်ႈမိူင်းလူၺ်ႈသဵၼ်ႈတၢင်းသၽႃႇဝ လုၵ်ႉမႃးတီႈမိူင်းလၢဝ်း ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈဢဝ်တူဝ်ၼႆႉသူင်ႇၵႂႃႇတီႈႁူင်းပလိၵ်ႈသေၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆၶႃႈဢေႃႈ။ ၵမ်းၼႆႉၶႃႈ ႁဝ်းၼႆႉၵေႃႈ တေယွၼ်းမႃးဢၢၼ်ႇၼႄၶႃႈၼေႃႈ ငဝ်းလၢႆး လွင်ႈတၢင်းပိူင်ပဵၼ်တီႈမိူင်းဢမေႇရိၵႃႇၼႆၶႃႈ။ ၸွမ်းၼင်ႇမိူဝ်ႈဝူင်ႈတီႈပူၼ်ႉမႃးၼၼ်ႉၼေႃႈ ၵေႃႈမီးၽူႈၸၢႆးၵေႃႉၼိုင်ႈ ပဵၼ်ၵူၼ်းမိူင်းဢႃႇၾၵႃႇၼိသတၢၼ်ႇၼေႃႈ ၵေႃႈလႆႈၵႂႃႇယိုဝ်းၾၢႆႇႁူမ်ႇလူမ်ႈ တီႈႁိမ်းႁွမ်းႁိူၼ်းႁေႃၶၢဝ် တီႈဝဵင်းလူင်ဝေႃႇသျိင်ႇတၼ်ႇ DC သေၵေႃႈ ဝၢႆးၼၼ်ႉၶႃႈၼႃႇ တၢင်းၾၢႆႇလူင်ပွင်ၸိုင်ႈ တၢင်းၾၢႆႇၽူႈမီးပုၼ်ႈၽွၼ်းၼႆႉ ပိူၼ်ႈၵေႃႈလႆႈၵေႃႈ လႆႈဢွၵ်ႇပိူင်မႃး ယူႇလၢႆလၢႆတွၼ်ႈၼၼ်ႉၶႃႈၼႃႇၼေႃႈ။ ဢထိၵမၼ်းတႄႉၵေႃႈ တိူဝ်းၶဵင်ႈၶႅင် ၵဵဝ်ႇၵပ်းလူၺ်ႈလွင်ႈၵၢၼ်ထတ်း ၵူၼ်းၶဝ်ႈမိူင်း ၵူၼ်း ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵူၼ်းဢမ်ႇမီးဝတ်းဢမ်ႇမီးဝႂ် ဝတ်းဝႂ်ဢမ်ႇတဵမ်ထူၼ်ႈႁႃႉ ၵူၼ်းပၢႆႈၽေးဝႃႈ သင်ဝႃႈၸိူင်ႉၼႆ တႄႉတႄႉဝႃႈဝႃႈၼႆၶႃႈဢေႃႈ။ ယဝ်ႉၵေႃႈသင်ႇ မိူဝ်ႈလဵဝ်ၼႆႉ သင်ႇၵိုတ်းဝႆႉ လွင်ႈထတ်း လွင်ႈပၼ်ဝတ်းဝႂ် ၵူၼ်းဢၼ်လုၵ်ႉမႃးတီႈ 19 မိူင်း ႁဵတ်းၸိူင်ႉၼႆၶႃႈၼႃႇ။ ၼႂ်း 19 မိူင်းၼၼ်ႉၵေႃႈ ပႃးမိူင်းႁူမ်ႈတုမ် ယဝ်ႉၵေႃႈမိူင်းလၢဝ်း ၸိူင်ႉၼႆၶႃႈဢေႃႈ။ ၵူၼ်းဢၼ်လုၵ်ႉမႃးတီႈ 19 မိူင်းၼႆႉ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပေႃးဝႃႈၵႂႃႇယိုၼ်ႈႁဵတ်းဝႂ်ႁဵတ်းၵၢၼ်ႁႃႉ ၵႂႃႇယိုၼ်ႈယွၼ်းဝႂ်ၶဵဝ်ႁႃႉ ၵႂႃႇယိုၼ်ႈယွၼ်းဝႂ်သင်သေဝႃႈၼႆၵေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵိုတ်းဝႆႉယဝ်ႉၼႆၶႃႈၼေႃႈ။ ပိူၼ်ႈပႆႇထတ်း ပိူၼ်ႈပႆႇႁဵတ်းပၼ် ပိူၼ်ႈပႆႇဢွၵ်ႇပၼ်ယဝ်ႉၼႆၶႃႈ။ ဢေႃႈၶႃႈ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ႁဵတ်းၼႆ ငဝ်းလၢႆးမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ ၵူၼ်းၸၢႆးၵူၼ်းဢႃႇၾၵႃႇၼိသတၢၼ်ႇ ဢၼ်ၵႂႃႇယိုဝ်းၼၼ်ႉၼႆၶႃႈၼေႃႈ ႁဵတ်းႁႂ်ႈၵူၼ်းၸၢဝ်းဢႃႇၾၵႃႇၼိသတၢၼ်ႇ လႆႈယၢပ်ႇၽိုတ်ႇၵူၺ်းဢမ်ႇၵႃးၼႆ မိူဝ်ႈလဵဝ်ၼႆႉ ၵူၼ်းတင်း 19 မိူင်းၼႆႉၵေႃႈ ၺႃးပႃးၵႂႃႇၸွမ်းႁဵတ်းၼႆၼၼ်ႉၶႃႈၼႃႇၼေႃႈ။ လိူဝ်သေၼၼ်ႉၵေႃႈ ယင်းမီးပိူင်တၢင်ႇၸိူဝ်ႉတၢင်ႇပိူင် ႁၢင်ႈႁဵတ်းၸိူင်ႉၼႆဢွၵ်ႇမႃးၵေႃႈ မီးထႅင်ႈယူႇတင်းၼမ်ၼႆၶႃႈဢေႃႈၼႃႇ။ ဢိင်ၼိူဝ်လွင်ႈတၢင်းၸိူင်ႉၼင်ႇၼႆသေၵေႃႈၼႆ ဢၼ်တီႈၶႂ်ႈယွၼ်းမႃးၶႆႈၼႄၼႂ်းတွၼ်ႈၼႆႉတႄႉၵေႃႈ မိူဝ်ႈဝႃးၼႆႉၶႃႈၼႃႇ ၵေႃႈလႆႈႁၼ်မီးၽူႈၸၢႆးၵေႃႉၼိုင်ႈ ၸိူင်ႉၼင်ႇဢၼ်ပီႈၼွင်ႉၶႃႈႁၼ်ယူႇတီႈၼႂ်းၶႅပ်းႁၢင်ႈၼႆႉၶႃႈၼႃႇ မၼ်းၸၢႆးၼႆႉၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇပဵၼ်တၢင်းၵၢၼ်ၶႃႈဢေႃႈ ဝႃႈမၼ်းၸၢႆးၼႆႉတေၶပ်းၶိုင် တၢင်ႇလွင်ႈတၢင်းၸိူဝ်းၼႆႉယဝ်ႉၵေႃႈ ထိုင်တီႈလုမ်းတႅပ်းတတ်းတြႃးၼႆၶႃႈ။ မၼ်းၸၢႆးပိုၼ်ၽၢဝ်ႇဢွၵ်ႇမႃးဝႃႈ လွင်ႈတီႈဢၼ်လူင်ပွင်ၸိုင်ႈဢွၵ်ႇပိူင်မႃး ၸိူင်ႉၼင်ႇၼႆ မိူၼ်ၸိူင်ႉၼင်ႇဝႃႈ ႁႂ်ႈၽူႈမီးပုၼ်ႈၽွၼ်းၶဝ် ၵိုတ်းလွင်ႈထတ်း လွင်ႈႁဵတ်းပၼ်ဝႆ ၵူၼ်းမိူင်း 19 မိူင်းၼႆႉၼႆ မၼ်းၵေႃႈမီးလွင်ႈတိူဝ်ႉၶိူၵ်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၼ်းၸၢႆးလၢတ်ႈဝႃႈ ပၵ်းပိူင်ဢၼ်ပိုၼ်ၽႄႈပိုၼ်ၽၢဝ်ႇ ဢၼ်မီးလွင်ႈပဵၼ်ပၢႆးလႅၵ်ႈလၢႆႈသေၵေႃႈ ပိုၼ်ၽၢဝ်ႇဢွၵ်ႇမႃး ၽွင်းယၢမ်းမိူဝ်ႈလဵဝ်ၼႆႉၼႆ ၶေႃႈထီႉၼိုင်ႈၼႆႉၼႆ မၼ်းဢမ်ႇမႅၼ်ႈၸွမ်းၼင်ႇ ပၵ်းပိူင်မၢႆမီႈ ပိူင်ငဝ်ႈပိုင်းမိူင်း တီႈမိူင်းဢမေႇရိၵႃႇၼႆႉၶႃႈ။ ထီႉသွင်ၼႆႉၵေႃႈ မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႆဢေႃႈ။ ထီႉသၢမ်ၼႆႉၵေႃႈ မီးၽွၼ်းတုမ်ႉယွၼ်ႈတေႃႇလွင်ႈလွတ်ႈၽေး လွင်ႈၸႂ်ႉတိုဝ်းၽဝၸၢတ်ႈပၢၼ် ၵူၼ်းမိူင်းႁူမ်ႈတုမ် ဢၼ်မီးဝႆႉယူႇတီႈမိူင်းဢမေႇရိၵႃႇၼႆႉ ႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈၼင်ႇၼၼ်လႄႈၼႆ မၼ်းၸၢႆးၼႆႉၵေႃႈ တေတူင်ႉၼိုင် တွၼ်ႈတႃႇၵူၼ်းမိူင်းႁူမ်ႈတုမ် ႁဵတ်းၼႆၶႃႈဢေႃႈ။ သေလႄႈၵေႃႈ တေတၢင်ႇၵႂႃႇၼၼ်ႉၶႃႈၼႃႇၼေႃႈ။ ၸိုဝ်ႈမၼ်းၸၢႆးတႄႉၵေႃႈ ႁွင်ႉဝႃႈ ယီႇယႅတ်ႉမႅတ်ႉမူဝ်း ၼႆဢေႃႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းပိုၼ်းမၼ်းၸၢႆးၼႆႉၵေႃႈ တေလႆႈဝႃႈ ဢမ်ႇငၢႆႈငၢႆႈၼႆၶႃႈၼေႃႈ။ မၼ်းၸၢႆးၼႆႉၵေႃႈ ႁဵၼ်းတီႈၸၼ်ႉၸွမ် ၶေႃႇၼႄႇၼႆၶႃႈ။ ၶေႃႇၼႄႇၼႆႉၵေႃႈ တေလႆႈဝႃႈပဵၼ်ၸၼ်ႉၸွမ် ၸိုဝ်ႈသဵင်ယႂ်ႇလိုဝ်းလင် ၸၼ်ႉလူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆဢေႃႈ။ ႁဵၼ်းၵဵဝ်ႇၵပ်းလူၺ်ႈလွင်ႈပၢႆးၵၢၼ်မိူင်း ဝႃႈပၢႆးမၢႆမီႈ ဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ မၼ်းၸၢႆးၼႆႉၵေႃႈ ႁဵၼ်းလၢႆတီႈလၢႆတၢင်း ႁဵတ်းၼႆၶႃႈၼႃႇ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ မၼ်းၸၢႆးၼႆႉၵေႃႈ ႁဵၼ်းဝႆႉယူႇထႅင်ႈတီႈၸၼ်ႉၸွမ် သီႇရႃႇၶိဝ်ႇ ႁဵတ်းၸိူင်ႉၼႆၶႃႈ။ မိူဝ်ႈပူၼ်ႉမႃးၵေႃႈ မၼ်းၸၢႆးၼႆႉ ယၢမ်ႈႁဵၼ်းပႃးတီႈ ဢွၵ်ႉၾွတ်ႉ တီႈမိူင်းဢင်းၵိတ်ႉ ၸိူင်ႉၼႆလူးၵွၼ်ႇၼႆၶႃႈဢေႃႈ။ ဢေႃႈၶႃႈ ၵေႃႈလွင်ႈၶိုပ်ႈၼႃႈၵေႃႈ မီးဝႆႉၸိူင်ႉၼႆယဝ်ႉၼႆၶႃႈၼေႃႈ။ ငဝ်းလၢႆးတေသိုပ်ႇပဵၼ်ၵႂႃႇၸိူင်ႉႁိုဝ်ထႅင်ႈၼႆတႄႉၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈၼႃႇ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉၶႃႈ ပဵၼ်ႁၢင်ႈမၼ်းၸၢႆးႁေ ပေႃးယဝ်ႉၵေႃႈ ႁၢင်ႈတၢင်းၼိူဝ်ၼၼ်ႉ ဢၼ်တီႈမၼ်းၸၢႆးထၢႆႇၵိုၵ်းၸွမ်းၼၼ်ႉၶႃႈၼႃႇ ၵေႃႈပဵၼ်ၽူႈၵွၼ်းၼိဝ်းယွၵ်ႉ ၵေႃႉမိူဝ်ႈလဵဝ်ၼႆႉၼႆၶႃႈဢေႃႈ။ ၵေႃႈၸင်ႇႁႃဢွင်ႇပေႉပၢင်လိူၵ်ႈတင်ႈၵႂႃႇ မိူဝ်ႈပူၼ်ႉမႃးဢမ်ႇပေႃးႁိုင်သင်ၼႆႉ ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းႁဝ်းၶႃႈ တွၼ်ႈၼႆႉတႄႉၵေႃႈ မီးၼင်ႇၼႆၼႆၶႃႈၼေႃႈ။ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းလႄႈ ၸိူင်ႉၼႆၼေႃႈ။ ထၢင်ႇတႄႉၵေႃႈ ၽီၶဝ်ႁူမ်ႇဝႆႉ ဢမ်ႇပၼ်ၽႂ်ႁၼ်ယဝ်ႉၼေႃႈ ၼႆဝႃႈ။ မၢင်ပွၵ်ႈၵေႃႈ ၶႂ်ႈဝႃႈၸိူင်ႉၼၼ်ယူႇၶႃႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မၼ်းပဵၼ်လႆႈၶႃႈယူႇၼေႃႈ။ ႁိူဝ်းမိၼ်ၼႆႉ ယႂ်ႇလူင်ပေႃးထၢၼ်ႇၼၢတ်ႈၼႆႉ သမ်ႉဝႃႈဢမ်ႇႁၼ် ၼႆဝႃႈၼႆၼႃႇ။ ဢမ်ႇႁၼ်ဝႃႈ။ ယဝ်ႉၵေႃႈ မႃးထႅင်ႈ တၢင်းႁၼ်ထိုင်ထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ၶႂ်ႈႁႂ်ႈသိုၵ်းတႆးႁဝ်း ဢဝ်ႁူမ်ႇလူမ်ႈပၼ်ၵူၼ်းဝၢၼ်ႈၵူၼ်းမိူင်းၼႆၶႃႈဝႃႈ။ ဢေႃႈၶႃႈ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ၽေးၸမ်တူဝ် ဢၼ်ႁဝ်းဢမ်ႇၶၢတ်ႈလၢမ်းလႆႈ ႁၼ်တူဝ်ဢမ်ႇႁၼ်ၸႂ်ၼႆၼေႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ပႃႈႁၼ်လၢၼ် လီႁၵ်ႉၼႃႇသေၵေႃႈ ဢမ်ႇႁၢၼ်ႉၸႂ်ၶီႈၵေႉ ထိုင်တီႈပေႃးႁဵတ်းတီႈလၢၼ်ၼႆၶႃႈ။ ၼၼ်ႉယဝ်ႉၶႃႈ လီၵူဝ်တႄႉၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းလူဝ်ႇၾၢင်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ႁၼ်တူဝ်ဢမ်ႇႁၼ်ၸႂ် ၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈဢေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ ၵေႃႉၼိုင်ႈတႅမ်ႈမႃး လၵ်ႉၵႂႃႇၸွမ်းၾရင်ႇယဝ်ႉၼႆ ၵေႃႈမီးလၢႆလၢႆၵေႃႉၶႃႈၼႃႇ တီႈဢၼ်ပၼ်တၢင်းႁၼ်ထိုင်မႃး ၸိူင်ႉၼႆၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈဝႃႈ ပေႃႈမႄႈၼႆႉပဵၼ်ၶႄႇ ၵိူတ်ႇမႃးသမ်ႉပဵၼ်ၾရင်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ယွၼ်းဢၢၼ်ႇတၢင်းႁၼ်ထိုင်ၶႃႈၼေႃႈ ပီႈၼွင်ႉၶႃႈ ဢၼ်ပၼ်တၢင်းႁၼ်ထိုင်မႃး ၼႂ်းတွၼ်ႈၼႆႉၶႃႈၼေႃႈ ၵမ်ႈၵမ်ႈၼမ်ၵေႃႈ တေဢွၼ်ၵၼ်ဝႃႈၸိူင်ႉၼၼ်ယဝ်ႉၼႆၶႃႈၼေႃႈ ဝႃႈ လၵ်ႉၵႂႃႇၸွမ်းဢၼ်ၵေႃႉၼၼ်ႉၵေႃႉၼၼ်ႉယဝ်ႉ သွင်သီႇယဝ်ႉ ႁဵတ်းၸိူင်ႉၼၼ်ၶႃႈၼႃႇ။ ၵူၺ်းၵႃႈဝႃႈ ၶဝ်ၼႆႉသမ်ႉ ၵၢမ်ႇလီၶႃႈၼေႃႈ ၶဝ်ၼႆႉၵေႃႈ ဢဝ်တင်းသတိ ဝီႇရိယ သေၵေႃႈ ၵႂႃႇႁႃမေႃယႃ ထတ်းတူၺ်း DNA ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ လႆႈႁူႉဝႃႈပဵၼ်လုၵ်ႈၶွင်ၶဝ်တႄႉတႄႉ ႁဵတ်းၸိူင်ႉၼႆၼႃႇ။ မႃးဢၢၼ်ႇတူၺ်းထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မၼ်းၸၢင်ႈလၢၵ်ႇလၢႆးသင်ၶႃႈ ၽရင်ႇၶဝ်ၵႂႃႇၸူးယဝ်ႉၼႆဝႃႈ ယဝ်ႉ မႄႈၶဝ်ၵႂႃႇႁႃၾရင်ႇယဝ်ႉဝႃႈ။ ယဝ်ႉၵေႃႈထႅင်ႈၵေႃႉၼိုင်ႈ သင်ၺႃးၸဝ်ႈၽူဝ်ၸႂ်မႆႈတႄႉ ဢမ်ႇတၼ်းၸႅတ်ႈယဝ်ႉၶႃႈၼေႃႈဝႃႈ။ ယဝ်ႉၵေႃႈထႅင်ႈၵေႃႉၼိုင်ႈ မိူဝ်ႈပူၼ်ႉမႃးႁိုင်ယဝ်ႉၼၼ်ႉ ပေႃႈမႄႈပဵၼ်တႆးၸႅတ်ႈၸႅတ်ႈသေ ထိုင်မိူဝ်ႈလုၵ်ႈၶဝ်ၵိူတ်ႇဢွၵ်ႇမႃး ပဵၼ်တူဝ်မိူၼ်ၾရင်ႇ ၸိူင်ႉၼႆယဝ်ႉၼႆဝႃႈ။ ဢေႃႈ ဝႃႈၼၼ်ၶႃႈၼေႃႈ မၼ်းၸၢင်ႈမီးၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ၼၼ်ႉယဝ်ႉၶႃႈ မၼ်းၵေႃႈၸၢင်ႈပဵၼ်ၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ မိူဝ်ႈပၢၼ်ပူႇမွၼ်ႇၼၢႆးယႃႈ ၸဵမ်မိူဝ်ႈလၢႆသိုပ်ႇလၢႆပၢၼ်ၼႆႉ မၼ်းမီးၸိူဝ်ႉမၼ်းဝႆႉၼႆၵေႃႈ မၼ်းၵေႃႈသမ်ႉၸၢင်ႈမႃးပေႃႇတီႈသႅၼ်းပၢၼ်လၢၼ် ပၢၼ်လိၼ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵၢၼ်တီႈၵူၼ်းႁဝ်းၶႃႈၵိူတ်ႇမႃးၺႃး ပေႃႈမႄႈလီ ၸဝ်ႈၽူဝ်လီ ၵူၼ်းႁိမ်းၸမ်လီၼႆႉၵေႃႈ ပဵၼ်ၵုသူဝ်ႇၵၢမ်ႇလီဢၼ်ၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မီးသင်ၵေႃႈ ဢမ်ႇၸႂ်ႈတေႃးသ မေႃးႁ ယဝ်ႉၵေႃႈ ၸႂ်ႉသတိ ဝီႇရိယ ပိင်ႇၺႃႇ ဢၼ်ဝႃႈၼႆႉ လမ်ႇလွင်ႈတႄႉတႄႉ ႁဵတ်းၸိူင်ႉၼႆၶႃႈၼႃႇ။ လၢႆလၢႆၵေႃႉၵေႃႈဝႃႈ ဢူဝ်း ပေႃးၺႃး မိူၼ်ၸိူင်ႉမၢင်တီႈမၢင်တၢင်း ၸႂ်ႁွၼ်ႉၸႂ်မႆႈ တေႃးသတႄႉ ၽိတ်းၵၼ်ၼႃႈႁိူၼ်း ပေႃးတႅပ်ႇပေႃးယၢႆႇမူတ်းယဝ်ႉၼေႃႈ။ ဢၼ်ၼႆႉတႄႉၵေႃႈ ၶဝ်သွင်ၵေႃႉၽူဝ်မေးၵေႃႈ ၵႂႃႇၸႅတ်ႈ ၵႂႃႇၸႅတ်ႈၵေႃႈ ပဵၼ်လုၵ်ႈၶဝ်ၼႆႉ ႁူဝ်ပၢၵ်ႇတဵမ်ၼႆၶႃႈဢေႃႈ။ မႂ်ႇသုင်ၵၢင်ၼႂ်ၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၼႆၶႃႈ။ ၵွပ်ႈၼၼ်လႄႈ သင်ဝႃႈပီႈပီႈၼွင်ႉၼွင်ႉႁဝ်းၶႃႈ ႁၼ်မႅၼ်ႈၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ လုၵ်ႈၵိူတ်ႇမႃးၼႆႉ မိူၼ်ပေႃႈမႄႈၼႆၵေႃႈ ယႃႇပေၼႅတ်ႈတူၵ်းၸႂ်ၶႃႈၼႃႈ။ မႃးထႅင်ႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ မႂ်ႇသုင်ၵၢင်ၼႂ် ႁပ်ႉထွမ်ႇပၼ်ႁႅင်းယူႇတႃႇသေႇၼႆၶႃႈၼေႃႈ။ ယူႇတီႈၵေးသီးသေ ႁပ်ႉထွမ်ႇပၼ်ႁႅင်းယူႇ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။